မႂ်ႇသုင် ၶၢဝ်းယၢမ်းတၢမ်းၶမ်ႈၶႃႈၼေႃႈ ပီႈၼွင်ႉၶဝ်။ မႃးတွင်ႈတၵ်ႉ လွင်ႈသၽႃႇဝ မိူင်းၵူၼ်းလူင်ၼႆႉ တေမီး ၵေႃႉႁၵ်ႉၵေႃႉၸင်း ဢမ်ႇဝႃႈၽႂ် ဢမ်ႇဝႃႈၵေႃႉလႂ်ၶႃႈၼေႃႈ။ မၢင်ပွၵ်ႈမၢင်လႂ် ပဵၼ်ၵူၼ်းယူႇၼႂ်း လူၵ်ႈၶူင်းၵၢင်ၼႆႉ ပေႃးမီးၵေႃႉဢၼ် ပၼ်ႁႅင်းႁဝ်းၵေႃႈ မီးၵေႃႉဢၼ်ဢမ်ႇႁၼ်လီႁဝ်း၊ မီးၵေႃႉဢၼ်ၶႂ်ႈယႃႉၶႂ်ႈၵဝ်းႁဝ်း၊ မီးၵေႃႉဢၼ်ၸင်းႁဝ်း ၼၼ်ႉယဝ်ႉၶႃႈၼေႃႈ။ ဢမ်ႇဝႃႈၵၢၼ်ၼႃႈႁိူၼ်း ဢမ်ႇဝႃႈၵၢၼ်ယူႇၵၢၼ်သဝ်း ဢမ်ႇဝႃႈၵၢၼ်ဝၢၼ်ႈၵၢၼ်မိူင်း ၵူႈၸိူဝ်ႉၵူႈလွင်ႈ တိုၼ်းမီးလွင်ႈတၢင်းၸိူဝ်းၼႆႉၶႃႈၼေႃႈ။ ၸိူဝ်းဢၼ်ၵျၢင်ႉၵမ် ထမ်ႇမ ၽႃႇဝၼႃႇ ပုၼ်ႈတႃႇသင်ႇၶႃႇရႁၢၼ်းၸိူဝ်းၼႆႉၵေႃႈ ယင်းမီးဢၼ်ယႃႉဢၼ်ၵဝ်းၶႃႈၼေႃႈ ပီႈၼွင်ႉၶဝ်။ မိူၼ်ၼင်ႇႁဝ်းပဵၼ်ၵူၼ်းႁိူၼ်းယူဝ်းယူဝ်း ပဵၼ်ၵူၼ်းထမ်ႇမတႃႇ ၵႃႈပေႃးႁဝ်းၶႃႈ ၶႂ်ႈႁဵတ်းလီၶႃႈလႃႈ ၽႂ်ဢမ်ႇမႃးႁၼ်လီႁဝ်းတင်းသဵင်ႈ ၽႂ်ဢမ်ႇမႃးလႆႈၸႂ်ႁဝ်းတင်းသဵင်ႈ လွင်ႈၶေႃႈလၢတ်ႈတၢင်းၸႃ လွင်ႈႁဝ်းၶႃႈလၢတ်ႈႁႃလွင်ႈထုၵ်ႇမႅၼ်ႈၸိုဝ်ႈၸႂ်ႈၼၼ်ႉ မၢင်ၵေႃႉမၢင်ၵူၼ်း ၸိူဝ်းဢၼ်ဢမ်ႇၶႂ်ႈလႆႈ လွင်ႈၽဵင်ႇပဵင်းၼၼ်ႉ ၶဝ်ဢမ်ႇႁၼ်လီ။ ၵူၼ်းၸိူဝ်းဢၼ်လၢတ်ႈလွင်ႈထုၵ်ႇမႅၼ်ႈ လၢတ်ႈလွင်ႈထုၵ်ႇမႅၼ်ႈၼႆႉ မၼ်းလၢတ်ႈသိုဝ်ႈ မၼ်းလၢတ်ႈတမ်လၢတ်ႈတႅင်း လၢတ်ႈၵႂၢမ်းလၢတ်ႈလွႆးလွႆးၵေႃႈ ပဵၼ်မိူၼ်ၼင်ႇလၢတ်ႈၵႂၢမ်းသဵင်ႁႅင်း တမ်ဢူၵ်းတမ်ၸႂ် ဢမ်ႇလႆႈၸႂ်သေၶေႃႈ ၸိူဝ်းၼႆႉၶႃႈၼႃႇၼေႃႈ။ မၼ်းတေလေႃႈၸူးထိုင်တပ်း မၼ်းတေလေႃႈၸပ်းထိုင်မၢၵ်ႇႁူဝ်ၸႂ် ဢၼ်တီႈႁဝ်းၶႃႈလၢတ်ႈၵႂႃႇ မၢင်ၸိူဝ်းမၢင်လွင်ႈ မၼ်းပဵၼ်ၸိူဝ်းၼႆႉၶႃႈၼေႃႈ။ ၶေႃႈၵႂၢမ်းလၢတ်ႈသိုဝ်ႈၼႆႉ ဢမ်ႇထုၵ်ႇၸႂ်ၵူၼ်းၵူႈၵေႃႉ ၵူၺ်းၵႃႈ ၸၢင်ႈပဵၼ်ၽွၼ်းလီတွၼ်ႈတႃႇၵူၼ်းတင်းၼမ်ယူႇ။ ၶေႃႈၵႂၢမ်းတီႈဢၼ် လၢတ်ႈဢူၼ်ႈလၢတ်ႈဢွၼ်ႇ လၢတ်ႈၵူတ်ႉလၢတ်ႈငေႃး ၵူၺ်းၵႃႈ မၼ်းဢမ်ႇပဵၼ်ၽွၼ်းလီတႃႇၵူၼ်းတင်းၼမ်ၶႃႈၼေႃႈ။ ယဝ်ႉၵေႃႈ တေပဵၼ်ၽွၼ်းလီတွၼ်ႈတႃႇၵူၼ်းၸိူဝ်းဢၼ်ၶႂ်ႈၵူတ်ႉၶႂ်ႈငေႃးၵေႃႈ တေပဵၼ်ၽွၼ်းလီတွၼ်ႈတႃႇၸိူဝ်းၼၼ်ႉယူႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼႆလႄႈ ပေႃးလၢတ်ႈလွင်ႈၶိူဝ်းၵူၼ်းႁဝ်းၶႃႈၼႆႉ မၼ်းတေမီးၵူႈၸိူဝ်ႉၵူႈလွင်ႈယဝ်ႉ ၼႂ်းမိူင်းၵူၼ်းၶႃႈၼေႃႈ။ ႁဝ်းၵႃႈပေႉၶႂ်ႈလၢတ်ႈၶႃႈလႃႈ ၵၢၼ်ၽြႃးတြႃး ၵူၼ်းဢၼ်ၶႂ်ႈမႃးထွမ်ႇမႃးယိၼ်းႁဝ်းၶႃႈၼၼ်ႉ မၼ်းမီးၼမ်။ ၵႃႈပေႉၶႂ်ႈသႄႉၼႄးၶႃႈလႃႈ ဢၼ်သႄႉဢၼ်ၼႄး ဢၼ်ႁဝ်းၶႃႈတေလႃႇလီလႃႇၵၼ် တေဝၢင်းၵၼ်ၸိူင်ႉၼၼ်ၵေႃႈ ၵူၼ်းဢၼ်ဢမ်ႇၵျိူၵ်ႈလွင်ႈသႄႉလွင်ႈၼႄးလွင်ႈလႃႇၵေႃႈ ပိူၼ်ႈၵေႃႈမႃးထွမ်ႇႁဝ်းတင်းၼမ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ ယွၼ်ႉၼႆလႄႈ ၵူၼ်းႁဝ်းၶႃႈၵူႈၵေႃႉ ယႃႇၵူဝ်ၵႂၢမ်းသႄႉၼႄး ယႃႇၵူဝ်ၵူၼ်းၸင်းႁဝ်း။ လွင်ႈတၢင်းၵူၼ်းၸင်းၼႆႉ တေၶီႇၶိူင်ႈမိၼ်ၵႂႃႇၼိူဝ်ၵၢင်ႁၢဝ်ၵေႃႈ ပိူၼ်ႈယင်းဝႃႈ သမ်ႇမၼ်ႇလမ်းမႂ်း ၵႂႃႇၼိူဝ်ႁူဝ်ၵဝ် ပိူၼ်ႈယင်းလၢမ်းၸႂ်ၶႃႈ။ ႁဝ်းယင်းဢမ်ႇႁူႉတူဝ်ႁဝ်းဝႃႈ ႁဝ်းယူႇတႅမ်ႇသေပိူၼ်ႈ ပိူၼ်ႈၵျႃႉပိူၼ်ႈၶႅၼ်ႇ ပိူၼ်ႈဝိၼ်ၵႂႃႇၼိူဝ်ၵၢင်ႁၢဝ် ပိူၼ်ႈၶီႇၶိူင်ႈမိၼ်ၵႂႃႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈၼႆႉ မၼ်းပဵၼ်ၸိူင်ႉၼႆယဝ်ႉၶႃႈၼေႃႈ။ ယႃႇပေဝႃႈ ပိူၼ်ႈၶႂ်ႈလႃႇႁဝ်းၸိူင်ႉႁိုဝ်လႃႇ ပိူၼ်ႈၶႂ်ႈဝႃႈႁဝ်းၸိူင်ႉႁိုဝ်ဝႃႈ ၵူၺ်းၵႃႈ